မႂ်ႇသုင်ၶႃႈ။ ပၢင်ႁႅမ်ၵေႃႉသူး ၶျႅမ်ႇပီႇယႅၼ်ႇလိၵ်ႉ ႁွပ်ႈသီႇၸုမ်း မိူဝ်ႈၶဝ်ႈမႃး တီႈၸုမ်းဢႃႇသႄႇၼႄႇ လဵၼ်ႈၼႆႉၵေႃႈ ၸဝ်ႈၵဝ်ႇ ဢေႇ ပိုတ်ႇၵၢၼ်ႁပ်ႉတွၼ်ႈၸုမ်း PSG ၶဝ်ၼႆႉတႄႉ ပဵၼ်ၸုမ်း PSG ဢဝ်ပေႉၵႂႃႇ 1 တေႃႇ 0 ၶဝ် ပဵၼ် ဢုသမၼ်ႇ တႅမ်ႇပႄႇလႄႇ သၢင်ႈတီႈၸဵမ်မိူဝ်ႈ 4 မိၼိတ်ႉ မိူဝ်ႈတီႈၸႃႉမၼ်းပုၼ်ႉၶႃႈၼေႃႈ။ လႆႈဝႃႈပဵၼ် ၵဵမ်းႁပ်ႉၸုမ်းဢႃႇသႄႇၼႄႇၶဝ်ၼႆႉ ဢမ်ႇပႆႇတင်ႈသတိလႆႈၼႆၵေႃႈ ဝႃႈလႆႈၶဝ်။ ယဝ်ႉၵေႃႈ တႅမ်ႇပႄႇလႄႇ သၢင်ႈၶႅမ်ႉၵႄႈၶႃႈၼႃႇ။ သၢင်ႈတိုဝ်ႉသဝ်မၼ်းၼႆႉၵေႃႈ ၶဝ်ႈၵႂႃႇၶႃႈၼေႃႈ။ မိူဝ်ႈၵမ်းၶိုင်ႈလင်မၼ်းမႃးၼႆႉ ၸုမ်းဢႃႇသႄႇၼႄႇၶဝ် ၶိုၼ်ႈသၢင်ႈလႆႈၶိုၼ်းယူႇၶႃႈၼႃႇ။ မိူဝ်ႈ 47 48 မိၼိတ်ႉ ၸိူင်ႉၼႆၶႃႈယူႇၼၼ်ႉ ၵူၺ်းၵႃႈပဵၼ် ပူၼ်ႉၵူၼ်းၵႂႃႇပႅတ်ႈတႄႉၵေႃႈ ၸူးဢမ်ႇလႆႈမႃးၶႃႈၼေႃႈ။ မၼ်းပဵၼ်ၵူၼ်းၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၸုမ်း PSG ၶဝ်ၵေႃႈ ပေႉၵႂႃႇ 1 တေႃႇ 0 ၶႃႈၼေႃႈ။ လႄႈ တီႈၼႂ်းၵဵမ်းမၼ်းၼႆႉၵေႃႈ ၺႃးတေသၢင်ႈလႆႈထႅင်ႈလၢႆလၢႆၵမ်းၼႆၵွၼ်ႇၶႃႈၼႃႇ။ ၵူၺ်းၵႃႈ ၸုမ်း PSG ၶဝ် သၢင်ႈၶဝ်ႈ ယဝ်ႉၵေႃႈ မႃးလူးၵေႃႈ တၢၼ်ႇလီၶဝ်ႈၵႄႈၶႃႈၼေႃႈ။ ၵူၺ်းၵႃႈ ၸူးဢမ်ႇၶဝ်ႈမႃး လႄႈၵေႃႈ သၵေႃးမၼ်းၵေႃႈ ယဝ်ႉၵႂႃႇတီႈ 1 တေႃႇ 0 ၶႃႈၼႃႇ။ လႄႈ တွၼ်ႈတႃႇၵူႈၼႆႉ ပေႃးဝႃႈ လိူၼ်ၼႃႈ ဝၼ်းထီႉ 8 တေမႃးၼႆႉၼႆႉ တေပိတ်ႉၵၼ်တီႈၼႂ်းၵႂၢင်ႈၸုမ်း PSG ထႅင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႃးပႂ်ႉတူၺ်းၵၼ်ဝႃႈ ၽႂ်တေတူၵ်းၸၼ်ႉၵႂႃႇလႄႈ ၽႂ်တေၶဝ်ႈႁွပ်ႈၵႂႃႇၶႃႈၼေႃႈ။